ၼႄၼႃႈတိူဝ်ႈဝႃႈႁၵ်ႉ ဢသၢင်ႇႁၵ်ႉသေလႄႈ ထၢမ်ဢဝ်ပဵၼ်မေးပဵၼ်တၢင်းၵၢၼ်ယူႇ။ ၵူၺ်းၵႃႈဝႃႈ ပေႃးဝႃႈဢိမ်ႇယဝ်ႉၵေႃႈ ၶိုၼ်းၶၢႆတေႃႇၶိုၼ်းလႄႈ လႆႈၼမ်ႉတွၼ်းလႄႈ လႆႈၼမ်ႉမျၢတ်ႈ တင်းၼမ်တင်းလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈၼႂ်းမိူင်းလၢဝ်း လႆႈဝႃႈ ၽူႈယိင်းလၢဝ်း သၢဝ်လၢဝ်း မႄႈႁၢင်ႉမႄႈမၢႆႈလၢဝ်း ၼႂ်းမိူင်းလၢဝ်းၼၼ်ႉၶႃႈၼေႃႈ လႆႈလူႉသုမ်း ၶီႇယွၵ်ႇလႅၼ်ၸိူဝ်းၼႆႉ တင်းၼမ်တင်းလၢႆ လႄႈ ၵဵဝ်ႇၵပ်းလူၺ်ႈဢၼ်ၼႆႉၶႃႈၼေႃႈ ၼႂ်းမိူင်းၸိုင်ႈတႆးႁဝ်းၶႃႈၵေႃႈ ယုမ်ႇယမ်ဝႃႈ မၼ်းတိုၼ်းတေမီးလႄႈ မီးၼမ်တင်းၼမ်တင်းလၢႆၶႃႈၼႃႇ။ ၵူၺ်းၵႃႈဝႃႈ ပိူၼ်ႈဢမ်ႇဢွၵ်ႇၶၢဝ်ႇပဵၼ်တၢင်းၵၢၼ် တႄႉတႄႉဝႃႈဝႃႈၵူၺ်းၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးဢုပ်ႇၵၼ်ဢိတ်းၼိုင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ။ လႄႈ မိူဝ်ႈၼႆႉၵေႃႈ ထိုင်မႃး ဝၼ်းထီႉ 17 5 လိူၼ် ပီ 2026 ၶႃႈၼေႃႈ။ ၸိူင်ႉႁိုဝ်လႃႇၼႆ လႆႈႁၼ်ၼႂ်းသိုဝ်ႇၶၢဝ်ႇလၢဝ်းလႄႈသင်ၼႆ ၼႂ်းၸိူင်းလၢဝ်း ဢၼ်ၶဝ်ႁဵတ်းပဵၼ်ၸိူင်းပဵၼ်တွၼ်ႈသွၼ်ၸိူဝ်းၼႆႉလႄႈသင် လႄႈ သိုဝ်ႇၶၢဝ်ႇထႆးထူႇတေးၼႆႉၵေႃႈ လူင်းဝႆႉၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ။ ၸိူင်ႉႁိုဝ်လႃႇၼႆ ၽူႈယိင်းလၢဝ်းၶႃႈၼေႃႈ ၸူဝ်ႈလၢႆပီၽွင်းယၢမ်း လၢႆပီမႃးၼႆႉ ယွၼ်ႉဝႃႈ ပၢႆးမၢၵ်ႈမီးမိူင်းလၢဝ်း ၵေႃႈႁူႉယူႇၽႂ်ဝၼ်းၼၼ်ႉၶႃႈၼေႃႈ ဝႃႈ ငိုၼ်းၵေႃႈ ဢမ်ႇပေႃးမီးၵႃႈမီးၶၼ်ထၢင်ႇတႄႉတႄႉဝႃႈဝႃႈ လႄႈ ပၢႆးမၢၵ်ႈမီးၵေႃႈ လႆႈဝႃႈတူၵ်းတႄႉတႄႉဝႃႈဝႃႈသေဢမ်ႇၵႃး ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းလၢဝ်းၼၼ်ႉ ယၢပ်ႇၽိုတ်ႇၵိၼ်းၸႂ်တႄႉတႄႉဝႃႈဝႃႈ။ ၵူၺ်းၵႃႈဝႃႈၼႆႉ မၼ်းမီးယူႇပွၵ်ႈၼိုင်ႈ မၼ်းမီးယူႇတီႈၼိုင်ႈ မူႇဝၢၼ်ႈတီႈၼိုင်ႈၶႃႈၼေႃႈ မီးဢွၼ်ႇယိင်းသၢဝ် ၼႃႈတႃႁၢင်ႈလဝ်းၵေႃႉၼိုင်ႈ ဢႃႇယုဢသၢၵ်ႈ တိုၵ်ႉလႆႈ 15 ၶူပ်ႇၵူၺ်း။ မၼ်းၼၢင်းၼႆႉၼႆႉ ပေႃႈမႄႈဢမ်ႇမီးယဝ်ႉၼၼ်ႉၶႃႈၼေႃႈ သမ်ႉလႆႈယူႇၸွမ်းပူႇၼၢႆး။ ၵူၺ်းၵႃႈဝႃႈ ၼၢႆးၼႃႈပွႆးၸႃး သမ်ႉမႃးႁၼ်မႅၼ်ႈၺႃးဝႃႈ ၼႃႈတႃလီပၼ်ၼၼ်ႉၼႆႉၼႆႉ မီးလၢၼ်ႁၢင်ႈလီႁၢင်ႈလဝ်းပၼ်ၼၼ်ႉလႆႈဢေႃႈၼႆ မႃးလၢတ်ႈတီႈပူႇၼၢႆးၶႃႈၼႃႇၼေႃႈ။ တႃႇၵႂႃႇႁဵတ်းၽူႈယိင်းၶႄႇလေႃႇ ၵႂႃႇႁဵတ်းမေးၶႄႇလေႃႇ တႃႇတေဢမ်ႇလႆႈမႃးယၢပ်ႇၽိုတ်ႇတုၵ်ႉၶ ႁဵတ်းႁႆႈႁဵတ်းသူၼ်ႁဵတ်းၼႃးၸိူင်ႉၼႆၼႆႉ လႄႈၵေႃႈပဵၼ်ပူႇၼၢႆးၵေႃႈ ဢမ်ႇၶႂ်ႈႁႂ်ႈ လုၵ်ႈလၢၼ်ၸဝ်ႈၵဝ်ႇ ထူပ်းတၢင်းယၢပ်ႇၽိုတ်ႇမိူၼ်ၶဝ်ၼၼ်ႉၶႃႈၼေႃႈ။ လႄႈ လႆႈတူၵ်းလူင်း လႆႈၶျေႃးဝွၼ်း လႄႈ လႆႈသပ်းလႅင်းၼႄ ၵဵဝ်ႇၵပ်းလွင်ႈဝႃႈ ပေႃးလၢၼ်ၵဝ်ၵႂႃႇႁဵတ်းမေးၶႄႇ ပဵၼ်ၸိူင်ႉၼၼ် ပဵၼ်ၸိူင်ႉၼၼ်ၼႃႇ လၢၼ်ၼႃႇ လႆႈမၢၵ်ႈမီးလီပဵၼ် ပေႃးဝႃႈၵႂႃႇယဝ်ႉၵေႃႈ ႁဝ်းမႃးသိုဝ်ႉဝူဝ်းသိုဝ်ႉၵႂၢႆးဝႆႉ ၼၼ်ႉၼႃႇ ပေႃးလႆႈငိုၼ်းဢဝ်ၼၼ်ႉၶႃႈၼေႃႈ။ လႄႈ ဢၢႆႈၶႄႇၼၼ်ႉၵေႃႈ ႁဵတ်းပၢင်ၶႅၵ်ႇၶႃႈၼေႃႈ ပဵၼ်တၢင်းၵၢၼ်တႄႉတႄႉဝႃႈဝႃႈ။ ပေႃးႁဵတ်းၵၢၼ်ပဵၼ်တၢင်း ပေႃးႁဵတ်းၶႅၵ်ႇပဵၼ်တၢင်းၵၢၼ် တႄႉတႄႉဝႃႈဝႃႈယဝ်ႉၼႆ ႁဝ်းဝႃႈ မိူဝ်ႈတႄႇၸႃႉမၼ်းၼႆႉၵေႃႈ တိုၼ်းပဵၼ်သမတ ပိူင်ၽႃႁၢင်ႈၵူၼ်းၼၼ်ႉၶႃႈၼေႃႈ။ ပၢင်ပွၵ်ႈၸူမ်းၼမ်ႉမႂ်ႇၼႆႉၵေႃႈ တိုၵ်ႉမႅၼ်ႈၽွင်းႁၵ်ႉၵွၼ်ႇၵၼ်ၼႆသင်ႁိုဝ်ၼႆ။ ၵူၺ်းၵႃႈဝႃႈ ႁိုင်ဝၢႆးၼၼ်ႉမႃး ၶၢဝ်းတၢင်းလၢႆလိူၼ်ၼၼ်ႉၵူၺ်း ႁဵတ်းႁႂ်ႈဢၢႆႈၶႄႇၼႆႉ ဢိမ်ႇမိူဝ်ႇဢိမ်ႇၸၢၼ်ႈသေလႄႈၼႆ ၶိုၼ်းၶၢႆသူင်ႇတေႃႇပၼ်ထႅင်ႈၶၵ်ႉၼိုင်ႈ လႄႈ တီႈၼိုင်ႈ ၶိုၼ်းၶၢႆၵႂႃႇတီႈၼိုင်ႈၶႃႈၼေႃႈ။ ထႅင်ႈတီႈၼိုင်ႈၵေႃႈ ႁဵတ်းၼၼ် သိုပ်ႇႁဵတ်းၼၼ်ၵႂႃႇတိၵ်းတိၵ်း လႄႈ မၢင်တီႈမၢင်တၢင်းမၢင်ၵေႃႉၼႆႉၼႆႉ ၸႃႉႁႂ်ႈၶဝ်မီးလုၵ်ႈပၼ် ပေႃးဝႃႈပဵၼ်လုၵ်ႈယိင်းတႄႉ သုၼ်ႇယႂ်ႇၵေႃႈ မၼ်းၼမ်ႁူႉယူႇၶႃႈၼေႃႈ။ ၸၢဝ်းၶိူဝ်းၶႄႇၼႆႉ ၶဝ်ဢမ်ႇပေႃးၵျိူၵ်ႈ ပေႃးဝႃႈမီးလုၵ်ႈၸၢႆးၼႆတႄႉၵေႃႈ ၶဝ်ၵေႃႈလိုပ်ႈပႅတ်ႈဢေႃႈ။ ပေႃးဝႃႈၵၢမ်ႇလီၵေႃႈ ၶဝ်ၵေႃႈလိုပ်ႈပႅတ်ႈ ဢၼ်ပဵၼ်မေးၼၼ်ႉၼႆႉ ၶဝ်ဢဝ်လုၵ်ႈဝႆႉ ၵွပ်ႈသိုဝ်ႈသိုဝ်ႈ ၵေႃႈၵႂႃႇၵိူတ်ႇပၼ်လုၵ်ႈၶဝ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၽူႈယိင်းလၢဝ်း ၺႃးတင်းၼမ်တင်းလၢႆၶႃႈၼေႃႈ။ ဢၼ်ၼႆႉ ယူႇတီႈၼႂ်းမိူင်းလၢဝ်း ၶဝ်ၵေႃႈႁဵတ်းၸိူင်းဢွၵ်ႇမႃးသေဢမ်ႇၵႃးၼႆႉ လႄႈ ဢမ်ႇၵႃးၽူႈယိင်း ဢသၢၵ်ႈဢႃႇယု 15 ၼႆႉၵူၺ်းၶႃႈၼေႃႈ။ မၼ်းၵေႃႈၺႃးမႃးတင်းၼမ်တင်းလၢႆၼၼ်ႉၶႃႈၼႃႇ။ လႄႈ ယုမ်ႇယမ်ဝႃႈ ၼႂ်းမိူင်းၸိုင်ႈတႆးႁဝ်းၶႃႈၵေႃႈ တိုၼ်းမီးၶႃႈၼေႃႈ။ လႄႈ ပီႈၼွင်ႉတႆးၵေႃႈ လႆႈသဵဝ်ႈ ၶဝ်ၵေႃႈတေႁၼ်ၵၼ်ၽႂ်မၼ်းယူႇၼၼ်ႉၶႃႈၼႃႇ။ ၸွမ်းၸႄႈၼႂ်းဢွၼ်ႊလၢႆႊ ၸိူဝ်းၼႆႉလႄႈသင်ၼႆႉ ဢွၼ်ၵၼ်ပိုၼ်ၽၢဝ်ႇ သမ်ႉသင်တီႈဝဵင်းၸၼ် ဝဵင်းယႂ်ႇဝဵင်းလူင် တီႈမိူင်းလၢဝ်းၼႆႉၶႃႈၼေႃႈ။ ၸွမ်းၸႄႈသဝ်ၾႆး ၸိူဝ်းၼႆႉလႄႈသင်ၼႆႉ ၸွမ်းၸႄႈတိုၵ်း ၸွမ်းၸႄႈၶူဝ်ၶၢမ်ႈတၢင်း ၸိူဝ်းၼႆႉၼႆႉ မၼ်းမီးပၢႆႉ တႃႇတေဝႃႈ ပေႃးၶႂ်ႈႁဵတ်းမေးၶႄႇ တေလႆႈမီး ဝႂ်လပ်ႉလွင်း ၼၼ်ႉၵေႃႈ ဝႂ် ၸႄႈၸိူင်ႉႁိုဝ်လၢႆလၢႆ ၶေႃႈမုၼ်းသင်ၸိူင်ႉႁိုဝ်လၢႆလၢႆ ပိုၼ်းတူဝ်တေမီးသင်လၢႆလၢႆၼႆႉ မီးဝႆႉတင်းၼမ်တင်းလၢႆၶႃႈၼႃႇ။ ဢၼ်ၼႆႉ ၶဝ်ႁဵတ်းၵၢၼ်ၼႆႉ ဢမ်ႇၸႂ်ႈဝႃႈႁဵတ်းၵၢၼ်ၵေႃႉလဵဝ်ၶႃႈၼေႃႈ။ ၵူၼ်းဢၼ်ၵဵဝ်ႇၵပ်းလွင်ႈၵၢၼ်ၵႃႉၶၢႆၵူၼ်းၼၼ်ႉၶႃႈၼေႃႈ။ ၵႂၢမ်းသိုဝ်ႈသိုဝ်ႈၵေႃႈ မိူၼ်တင်းၵႃႉၶၢႆၵူၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၼႂ်းၸိုင်ႈတႆးႁဝ်းၶႃႈ ၵူႈၵေႃႉၵေႃႉ ယႃႇပေႁႂ်ႈလႆႈၺႃးၵၢၼ်လွၵ်ႇငိူတ်ႈ ဢၼ်ယွၵ်ႇလႅၼ်ၶၢႆၵူၼ်းၼၼ်ႉၶႃႈၼေႃႈ။ ႁႂ်ႈထတ်းတူၺ်းလီလီ ၵၢပ်ႈပၢၼ်ယၢမ်းလဵဝ်ၼႆႉ မၼ်းလီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။